ပေႃးၸိူင်ႉၼၼ်ၵေႃႈ ႁႃးမႃးတႃႉၵၼ်လႄႈ ပေႃးၼႆ။ ၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇဝႃႈ မိူဝ်ႈလဵဝ်ၼႆႉ မႃးၵိၼ်ၶဝ်ႈမုၼ်းၵျေႃႇၸွမ်းၵၼ်လႄႈ ႁႃးၼႆၵေႃႈ။ မၼ်းၸၢႆးၵေႃႈ ၸင်ႇလႆႈလဵင်ႉတၢင်းၵိၼ် ၵူၼ်းတီႈၼႂ်းႁူင်းႁဵၼ်းၼႆႉယူႇယဝ်ႉ။ ၼႆႉၼႃႇ တၢင်းၵိၼ်ၵႃႈၶၼ်ယႂ်ႇလၢႆလၢႆဢိူဝ်ႈၼႆႉ။ ႁိူဝ်း ဢၢႆႈၼႆႉ တၼ်းဝႃႈ တၢင်းၵိၼ်ၵႃႈလႂ်မႃးၼႆႉမႃး။ ၽူႈယိင်းၵေႃႉႁၢင်ႈလီသေ ပိူၼ်ႈတီႈၼႂ်းႁူင်းႁဵၼ်းၼၼ်ႉၵေႃႈ ၸင်ႇထၢမ်ဝႃႈ သူဢဝ်တီႈလႂ်မႃးလႃႇၼႆႉ။ ၸၢင်ႈလူဝ်ႇလၢတ်ႈၼမ်ယင် မႃးၵိၼ်တီႈၼႆႈၵမ်းလဵဝ်လႃႈ။ ဝၢၼ်ႇဢၼ်ၼႆႉၵေႃႈ ပဵၼ်ဝၢၼ်ႇၶမ်းဢွင်ႇလၢႆလၢႆ ဢဝ်ႁိုဝ်။ ၸွင်ႇသူႁိုဝ် ႁဝ်းၸၢႆးၼႆႉ ၵိၼ်ၶဝ်ႈၵိၼ်ၽၵ်းၼႆႉ ဝၢၼ်ႇၼၼ်ႉၼႆႉ ဢဝ်ၶမ်းႁဵတ်းဢဝ်ႁိုဝ်ၵေႃႈ။ ယိင်းၵေႃႉၼႆႉၵေႃႈ ၸင်ႇလႆႈၶူပ်းတူၺ်း ဢိူဝ်ႈ ၶမ်းတႄႉၼႆႉၼေႃႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၶဵဝ်ႈၼင်ႇၵဝ်ႇ သူပဵၼ်ၵူၼ်းၽၢၼ်သေ မႃးတႃႉၵၼ်တင်းႁဝ်းၼႆၵႂႃႇ တေႁူႉၶီႈၵဝ်ၵူၺ်း။ ဢၢႆႈ ၵႂႃႇဢဝ်တၢင်းၵိၼ်မႃးၼႃႈ။ ၸင်ႇလႆႈသင်ႇလုၵ်ႈၼွင်ႉမၼ်း ၵႂႃႇဢဝ်တၢင်းၵိၼ်ၼၼ်ႉမႃးမိူၼ်ၵၼ်ၼင်ႇၵဝ်ႇ။ ၵဝ်ၵေႃႈမေႃႁဵတ်းဢဝ်တၢင်းၵိၼ်ၸိူင်ႉၼႆတႄႉ ၼႆႉမႃးငိုၼ်းၼႆႉ ၼႆႉ ၵဝ်တေသႂ်ႇၾႆးၼႆမႃး။ ၽိုၼ်းမၼ်းတႄႉ ၵဝ်ဢဝ်ဝႃႈငိုၼ်းၵဝ်ႁဵတ်းဢဝ်ၵႄႈဢၢႆႈ။ ယဝ်ႉၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈဝႃႈ ပေႃးဢမ်ႇမီးငိုၼ်းၵေႃႈ သူယႃႇပေႁဵတ်းၸိူင်ႉၼႆလႃႈ၊ ပေႃးၽၢၼ်မႃးလႆႈသုၵ်ႉသၵ်ႉၼႆမႃး ပေႃးသူၶႂ်ႈႁူႉဝႃႈ ၵူၼ်းမီးငိုၼ်းၼႆႉ ပိူၼ်ႈႁဵတ်းႁိုဝ်ၼႆၼၼ်ႉ မႃးတူၺ်းၵဝ်ၼႆႉၼႄႈ။ လႄႈၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်း ဢဝ်ဝႂ်တီႈလိၼ်လႄႈ မႃးႁဵတ်းၽိုၼ်းမၼ်းၵမ်းလဵဝ်ယဝ်ႉ။ ၼႆႉပဵၼ်ဝႂ်တီႈလိၼ်လႄႈ ဝႂ်ႁိူၼ်းတိူၵ်ႈ ဢၼ်ၵႃႈၶၼ်ယႂ်ႇၼၼ်ႉ ႁဝ်းဢဝ်မႃးႁဵတ်းၽိုၼ်းၼႆႉၼႆၵႄႈၼႄႈ။ ႁေး ၸႂ်ႈတႄႉႁႃႉၼႆႉ။ ၼႆႉၵေႃႈ ၸင်ႇဢွၼ်ၵၼ်တူၺ်းသေ ဢူဝ်း ၸႂ်ႈတႄႉၼႆႉ ပဵၼ်ဝႂ်တီႈလိၼ် ငိုၼ်းၶမ်းၵႃႈၶၼ်ယႂ်ႇလူင်ၼႆႉၼေႃႈ။ ၼႆႉမၼ်းမီးၵႃႈၶၼ်ယႂ်ႇ ပဵၼ်လၢႆပၢၵ်ႇလၢၼ်ႉၵႂႃႇၼေႃႈၼႆႉၼႃႇ။ ယဝ်ႉၼၼ်ႉ ၼၢႆးၽူႈၸၢႆးၵေႃႉၼႆႉ ၸင်ႇလၢတ်ႈဝႃႈ သဵၵ်ႈဢၼ်ၼႆႉ ငိုၼ်းၼႂ်းမၼ်း 50,000 ၼႆႉ ဢဝ်မႃးသႂ်ႇၽႆးလဵၼ်ႁႂ်ႈၼႆၵႄႈ။ ယဝ်ႉၼၼ်ႉ ၶဝ်ၶႄႉၶဵင်ႇတၢင်းမီးၵၼ်ၼႆတႄႉၵေႃႈ လႆႈဝႃႈ လီၸႂ်တိုၼ်ႇတဵၼ်ႈၸွမ်းၶဝ်တႄႉၼင်ႇၵဝ်ႇ။ ၸၢႆးသိူဝ်မၼ်းၵေႃႈ ဢဝ်ဝႂ်တီႈလိၼ် ၵႃႈၶၼ်ယႂ်ႇလူင် တင်းၼမ်တင်းလၢႆ မႃးယဵတ်ႈသႂ်ႇၽႆးလဵၼ်ႁႂ်ႈၼႆ တိၵ်းတိၵ်းယူႇယဝ်ႉ။ တႄႉၵေႃႈ ပဵၼ်ၵုၼ်ပၢင်ႇလၢႆႇ တီႈဢၼ်ၵဝ်သိုဝ်ႉဝႆႉၼၼ်ႉ ၵဝ်ဢဝ်မႃးသႂ်ႇၽႆးလဵၼ်ႁႂ်ႈၼႆၵူၺ်းၼႆ ဝႂ်တီႈလိၼ်မၼ်းၼႆႉ။ ပေႃးမႃးႁဵတ်းၽိုၼ်းတၢင်ႇၼိူဝ်မူတႄႉ မၼ်းတိုၼ်းဝၢၼ်ႁႂ်ႈၽိုၼ်းထမ်ႇမတႃႇၶဝ်ၼၼ်ႉဢေႃႈ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇဝႃႈ ၸွင်ႇသူႁူႉႁိုဝ် ဢွမ်မႃးၼႆႉ ၵႃႈၶၼ်ပဵၼ် 10 လၢၼ်ႉဢေႃႈၼႆႉ ဝႃႈၶၢႆဢဝ်ငိုၼ်းမႃးၵမ်းလဵဝ်လူၺ်ႈ။ ၸၢႆးၵေႃႈ ၸင်ႇလၢတ်ႈဝႃႈ သႂ်ႇၾႆးႁႂ်ႈတႄႉလႃႈ တၢင်းၵိၼ်တေသုၵ်းဢဝ်ၼႆ။ ဢူဝ်း ၶႂ်ႈၵိၼ်ၼႃႇၼႆၵေႃႈ ဢဝ်လူၺ်ႈၶႅမ်ႉၼႃႇၼႆ။ မူႇၸုမ်းၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ၵိၼ်တၢင်းၵိၼ် တီႈဢၼ်ၸၢႆးသိူဝ်မၼ်းသႂ်ႇယူႇၼၼ်ႉယဝ်ႉ။ ၸၢႆးၵေႃႈ ဢမ်ႇၶဵဝ်ႈၼင်ႇၵဝ်ႇ ၸင်ႇလႆႈလၢၵ်ႈၵတ်ႉငိုၼ်းဢွၵ်ႇမႃးသေ ၵႂႃႇဢဝ်မႃးသေသေလူင်း ငိုၼ်းၵဝ်ဢႃႈ။ တႃႇပိူၼ်ႈတႄႉ ပိူၼ်ႈၵိၼ်သမ်ႉ ပေႃးၶႂ်ႈဢိမ်ႇၼႃႇယဝ်ႉ။ လႆႈယွၼ်ႉပိူဝ်ႈငိုၼ်းၼမ်ၼမ်ၼႆ သႂ်ႇၾႆးၵေႃႈ ဢမ်ႇၶႂ်ႈၶိုတ်းတၼ်းၼၼ်ႉၶႃႈၼႃႇ။ လူႉတၢင်းၵိၼ် ဢဝ်ငိုၼ်းသႂ်ႇၾႆးၼႆႉတႄႉ ပၼ်တႄႉလူင်ဢႃႈ။ ၼႆႉပဵၼ်တၢင်းၵိၼ်ဢၼ်ဝၢၼ်သေပိူၼ်ႈ တီႈၼႂ်းၸၢတ်ႈပၢၼ်ႁဝ်း ဢၼ်ယၢမ်ႈၵိၼ်မႃးယဝ်ႉၼႆႉၼႃႇ။ ယၢမ်းၼၼ်ႉ ၽူႈယိင်းၵေႃႉပဵၼ်ၶူးၶဝ်ထႅင်ႈၵေႃႉၼိုင်ႈၵေႃႈ ၸင်ႇလႆႈတွင်ႉမၼ်းၸဵပ်းလူင်ၶိုၼ်ႈမႃး။ ဢိူဝ်ႈ တွင်ႉႁဝ်းၸဵပ်းတႄႉၼႆႉ ဢီႈသင်ၵေႃႈဢမ်ႇႁူႉဝႃႈ။ ၽူႈၸၢႆးၵေႃႉၼႆႉၵေႃႈ ၼႄလၢတ်ႈလူင်ၶိုၼ်ႈမႃး ယႃႇပေလၢတ်ႈၼႃႇ ဝႃႈၵိၼ်တၢင်းၵိၼ်ဢမ်ႇလီသေလႄႈ ဝႃႈတွင်ႉၵႂႃႇၼႆၼၼ်ႉ ယွၼ်ႉတၢင်းၵိၼ်ၼၼ်ႉဢိူဝ်ႈၼၼ်ႉ ၸဝ်ႈယွၼ်ႉတၢင်းၵိၼ်ၼႃႇ။ ယၢမ်းၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇဝႃႈ ဢေႃႈ ႁဝ်းႁူႉယဝ်ႉဝႃႈ ၶဝ်မီးတၢင်းပဵၼ်ဢီႈသင်ၼႆၼၼ်ႉ ယွၼ်ႉပိူဝ်ႈႁူဝ်လိူၼ်ၶဝ်မႃးလႄႈ မၼ်းပဵၼ်ၸိူင်ႉၼႆဢိူဝ်ႈၼၼ်ႉ။ ၼႆႉ ဢဝ်ယႃႈယႃၸိူဝ်းၼႆႉ ၵႂႃႇတႃးၵႂႃႇသႂ်ႇလႄႈ ၶိုၵ်ႉၼႃႇၼၼ်ႉ။ ပေႃးၽူႈယိင်းပဵၼ်ႁူဝ်လိူၼ်ၼၼ်ႉတႄႉ ဢဝ်ယႃႈယႃၸိူဝ်းၼႆႉ ၵႂႃႇၵိၼ်ၵႂႃႇၶိုၵ်ႉဢၢပ်ႇၼၼ်ႉတႄႉ ၶႅမ်ႉၼႃႇၼႆႉ။ လူဝ်ႇၶိုၵ်ႉၼႃႇ ႁၢင်ႈလီၵေႃႈႁၢင်ႈလီ ၵုမ်ႇၵူၼ်ႈၵေႃႈ တေယႂ်ႇလူင်ၶိုၼ်ႈမႃးၵမ်းလဵဝ်။ ယၢမ်းၼၼ်ႉ ၶူးၵေႃႉၼႆႉၵေႃႈ ၸင်ႇလႆႈလႅၼ်ႈဢွၵ်ႇမႃးတီႈတိူၵ်ႈၼႆႉသေ ပိုတ်ႇတူၺ်း ဢူဝ်း ဢလွင်ႇတွၵ်ႇၼႃႈၽၢၵ်ႇၵဝ်။ မၼ်းၼၢင်းၵေႃႈ ၸင်ႇလႆႈယိပ်းၶိုၼ်ႈမႃးဢၼ်ၼိုင်ႈ။ ဢေႃႈ လူဝ်ႇ ဢၼ်ၼႆႉဢီႈသင်ၼႆမႃး။ မၼ်းႁိုဝ်ၸႂ်ႉၼႆ ပိူၼ်ႈဢဝ်ယဵတ်ႈၶဝ်ႈၵႂႃႇတၢင်းၼႂ်းၼၼ်ႉႁႃႉတေႃႈ။ ပေႃးယဵတ်ႈၶဝ်ႈၵႂႃႇမူတ်းမူတ်းတႄႉ မၼ်းၸႂ်ႉလၢႆးယဝ်ႉ တၢႆတႄႉယဝ်ႉမႃး။ ၸႂ်ႈလူဝ်ႇ သူၼႆႉၵေႃႈ လႃႈလီႈဝႃႈတႄႉ မႂ်းပိူၼ်ႈတႃးဢဝ်ၵႄႈ ၽႂ်ဢဝ်ယဵတ်ႈၶဝ်ႈၵႂႃႇတၢင်းၼႂ်းလႃႇမႃးၵေႃႈ။ ၸိူဝ်းၼႆႉၵေႃႈ ဢွၼ်ၵၼ်ယွင်ႈဢၢမ်းၶူဝ်းၶွင်ၸၢႆးသိူဝ်မၼ်းၼၼ်ႉယူႇယဝ်ႉ။ တင်ႈတႄႇႁဝ်းၵိူတ်ႇမႃးၼႆႉ ႁဝ်းဢမ်ႇတွၼ်ႉယၢမ်ႈႁၼ်ၶူဝ်းၶွင်ၸိူဝ်းၼႆႉသေပွၵ်ႈ။ ၼႆႉပဵၼ်ႁဵပ်းၵႃႈၶၼ်ယႂ်ႇဢိူဝ်ႈၼႆႉၼႃႇ။ ၸၢႆးသိူဝ်မၼ်းၸင်ႇဝႃႈ ၵိၼ်တူၺ်းလႃႈ ပေႃးသူၵိၼ်ယဝ်ႉတႄႉ တိုၼ်းၶႅမ်ႉၵမ်းလဵဝ်ၼႆႉ။ ၼႆႉၼႆႉ သႂ်ႇတီႈၼၼ်ႈၼႆႉ ႁူဝ်ၽၵ်းၵၢတ်ႇၼႆႉ သႂ်ႇလေႃးတီႈၼၼ်ႈၼႆႉ ပေႃးၵိၼ်ၼႆႉ ပဵၼ်ယႃႈယႃမူတ်းၼႆႉ သမ်ႉၵိၼ်တူၺ်းလႃႈ။ ပေႃးၸင်ႇလႆႈဢွၼ်ၵၼ်ၵိၼ်ႁူဝ်ၽၵ်းၵၢတ်ႇၼၼ်ႉ ႁင်းၽႂ်ႁင်းမၼ်းယူႇယဝ်ႉ။ မိူဝ်ႈလႆႈၵိၼ်ယဝ်ႉၵေႃႈ ဢႃးလူဝ်း ၶိုၵ်ႉတႄႉၼႆႉ။ ၸႂ်ႈယဝ်ႉဝႃႈ တွင်ႉႁဝ်းၸဵပ်းမိူဝ်ႈၵႆႈၼၼ်ႉၵေႃႈ ႁၢႆယဝ်ႉၼႆၼႃႇ။ ယိင်းၵေႃႉၼႆႉၵေႃႈ ၼႃႈဢူၵ်းမၼ်းယႂ်ႇလူင်ၶိုၼ်ႈမႃး။ ၸႂ်ႈတႄႉၼႆႉ ၼႃႈဢူၵ်းၵေႃႈ ယႂ်ႇလူင်ၶိုၼ်ႈမႃးတႄႉၼေႃႈ။ လီဢၢမ်း လီဢၢမ်းဢေႃႈ ၼွႆႉတူၺ်းလႃႈ။ ဢေႃႈ လူႉၼေႃႈ မၢၵ်ႇတႃၵေႃႈ ပုတ်းပႅတ်ႈယဝ်ႉဝႃႈ ၶဝ်ၵမ်းတႄႉ။ တႃႇမေးၸၢႆးသိူဝ်မၼ်းၵေႃႈ ၸင်ႇဝႃႈ ႁဝ်းၼႆႉၵေႃႈ ႁၢင်ႈလီမႃးလိူဝ်ၵဝ်ႇၼႆႉၼေႃႈ။ ၸၢႆးၵေႃႉၼႆႉ လႆႈၶႂ်ႈၵိၼ်ယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၸဵတ်ႉသူပ်းမၼ်း ႁဵတ်းၼၼ်ၼႆႉၼႃႇ။ မႂ်းၶျႅၵ်ႉမိုဝ်းဢၼ်မႂ်းမီးၼၼ်ႉၵေႃႈ ၵဝ်ၵေႃႈမီးၼႆႉ ၵဝ်မႃးႁဵတ်းၽိုၼ်းႁဵတ်းၼႆၵူၺ်း မႂ်းၶႂ်ႈႁူႉ။ မၼ်းၸၢႆးဢၼ်ၵႂႃႇထုၵ်ႇငိုၼ်းမႃးၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၼႆႉၶႃႈ ပေႃႈလဵင်ႉ ၶႃႈဢဝ်မႃးငိုၼ်းယဝ်ႉၶႃႈ ႁူဝ်ၼႃႈႁဝ်း။ ၼႆႉ ငိုၼ်းၼမ်ပေႇၸႂ်ၼႆႉ သူၶႂ်ႈႁူႉၵေႃႈ မႂ်းဢဝ်မႃးတူၵ်းလိုၼ်းၼႃႇ ပိူၼ်ႈၵိၼ်ပေႃးဢိမ်ႇၵၼ်ၼႃႇ ဝႃႈဢၢႆႈၼႆႉမႂ်း။ ၸၢႆးသိူဝ်မၼ်းၸင်ႇထၢမ်ဝႃႈ ႁေး ဝႃႈႁိုဝ် ဢေႈ သူတေၶႄႉၶဵင်ႇႁႃႉၵမ်းၼႆႉ။ ပေႃးဢမ်ႇၶႄႉၶဵင်ႇလႆႈၵေႃႈ ပွၵ်ႈမိူဝ်းႁႄလႃႈ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၽႂ်လၢတ်ႈဝႃႈ လုၵ်ႈၸၢႆးၵဝ်သုမ်းၵၢၼ်ႉယႂ်ႇ။ ႁိူဝ်ႉ ပေႃႈၵေႃႈ ႁွတ်ႈမႃးထိုင်တီႈၼႆႈႁႃႉၼႆမႃး။